ဢေႃးၵႃႇသ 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 ဝတိ သၽူႇ ၸႅင်ႈႁၼ်သႂ် လွင်ႈလူႉ ၵိူတ်ႇထဝ်ႈပဵၼ်တၢႆ သႂ်ၶီႈလေႃးၵေႃး ဢုပႃႇတဝေႃး ၼႃႇၼင်ႇ ၸိူဝ်းဢၼ်တုၵ်ႉၶင်ႇၼၼ်ႉ ၼင်ႇႁိုဝ်ႁႅင်းထမ်းတြႃး တၵ်းၵွႆးႁူႉမႃး ၼင်ႇၼႆ လူဝ်ႇဝဵၼ်ႇလူဝ်ႇၵၢၼ်သင်ၸိူဝ်း ဢၼ်ၼႂ်းၶိုၼ်းၶိူဝ်းထၢမ်မႃး ၶႅၼ်းတေႃႈ ဢသႃႇတိယ ၵျေးၸူး တူၼ်ၶူးၸဝ်ႈႁဝ်း မေႃႁေႃးၼႄ ယွၵ်ႇထုၵ်ႇလႅင်း ၸႅင်ႈၼႂ်းၼမ်ႉထမ်း တေႇသၼႃႇ ၽြႃးပဵၼ် ဢူၵ်းၵႃႇၶူးဝႆႈတွင်းပၼ်ၶမ်း ၸဝ်ႈၶႅၼ်းတေႃႈ သင်ႇသွၼ်ပွၼ်ႁဝ်းၶႃႈ ၸိူဝ်းလိၵ်ႈၸဵၼ်ထဝ်ႈ လႆႈတၢင်ႇ လူၺ်ႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်သ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းၵမ်းလိုၼ်းသုတ်း ပဵၼ်ႁဝ်းလႆႈလဵပ်ႈပိတ်းပၢင်တြႃး ပွၵ်ႈၵမ်းထူၼ်ႈသီႇ ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ လၵ်းၼီႈပီတႆး 2120 ပီၵေႃးၸႃႇသၵ်ႉၵရဵတ်ႈ 1387 ၽူႈၶႄႇမၼ်ႇတႃႇဢုတု ၶၢဝ်းမႆႈ လိူၼ် 5 လွင်ႈမႃး ဝႃႈလႆႈယူႇ 10 ၶမ်ႈ ပီၶရိတ်ႉဝၼ်းထီႉ 11 လိူၼ်ဢေႇပရႄႇ ပီ 2026 ၼႆႉၵေႃႈ ပဵၼ်ပၢင်ၸၢင်ႈတိုၵ်းၵမ်တြႃး ပွၵ်ႈၵမ်းထူၼ်ႈသီႇ တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇ တီႈဢၼ်ႁဝ်းႁႃး ၸွမ်းၼင်ႇ ၸဝ်ႈၸေႇတၼႃႇ ၵူႈတီႈၵူႈတၢင်း ၸုမ်းယႃႇဝေႇၸႃႇႁဝ်းၶဝ် ၵူႈဝၢၼ်ႈၵူႈမိူင်း လႄႈသင် ၸဝ်ႈတႃႇၼႁဝ်းၶဝ် ၸဝ်ႈတႃႇၼၶဝ်ႈသွမ်းၽၵ်းသွမ်း ၵူႈၵေႃႉၵူႈၵူႈၵူႈၵူၼ်း ၸဝ်ႈတႃႇၼငဝ်ႈမၼ်းလႄႈသင် ၸဝ်ႈတႃႇၼႁူမ်ႈမၼ်းၼၼ်ႉလႄႈသင် လိူဝ်သေၼၼ်ႉ ၸဝ်ႈသင်ႇၶႃႇ လႄႈ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ တီႈလႆႈမႃးၶဝ်ႈႁူမ်ႈၸၢင်ႈတိုၵ်းၵမ်တြႃး ပွၵ်ႈၵမ်းထူၼ်ႈသီႇၼႆႉၼႆၵေႃႈ မီးဢၼ်ၶဝ်ႈႁူမ်ႈယူႇ ပၢၵ်ႇပၢႆၼႃႇ။ တႄႉဝႃႈ ၼႂ်းပီၼႆႉ ပွၵ်ႈထူၼ်ႈသီႇၼႆႉၼႆၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ပဵၼ်ဢၼ်ဢွင်ႇၵႂႃႇ လႆႈၼမ်ႉမျၢတ်ႈၵႂႃႇ ႁင်းၽႂ်ႁင်းမၼ်းၼၼ်ႉၼေႃႈ။ သုမ်းမႃး လႆႈၼမ်ႉမျၢတ်ႈဢႃႈ တၵႃႇၶဝ်ထၢမ်တူၺ်းလူး။ မိူဝ်ႈဝႃးၼႆႉ ၶႂ်ႈမျၢတ်ႈၼမ်ဢိတ်းၼိုင်ႈၼေႃႈ။ ၵေႃႈယင်းလီ ဢမ်ႇလၵ်ႉမိုၼ်းတႃ မိုၼ်းတႃၼေႃႈ။ ပေႃးလၵ်ႉမိုၼ်းတႃၼႆႉ ဢမ်ႇၸၢင်ႈယူႇဢႃႈ ပူၼ်ႉၵႂႃႇၼႆႉ သူင်ႇမဵတ်ႉတႃႇဢဝ် ၸင်ႇတေႁူႉၼၼ်ႉၼေႃႈ။ ပေႃးဢမ်ႇဢွၼ်မျၢတ်ႈ သမ်ႉဢမ်ႇမျၢတ်ႈၼင်ႇၵဝ်ႇလူးၼေႃႈ။ တေဢမ်ႇၼင်ႈလႆႈၼင်ႇၵဝ်ႇ 2 ၸူဝ်ႈမူင်းၼႆႉ ႁဵတ်းၵႂႃႇႁဵတ်းမႃး ဝၢင်းပဵၼ် 3 ၼႃႇရီႇဢႃႈၼေႃႈ။ ပိူၼ်ႈၵေႃႈဝႃႈဝႆႉယူႇလူး ၼႂ်းၶၢဝ်းတၢင်း 2 ၸူဝ်ႈမူင်း ထိုင် 3 ၸူဝ်ႈမူင်းၼႆႉၼႃႇ။ ပေႃးႁဝ်းတေဝႃႈ 2 ၸူဝ်ႈမူင်း ႁဝ်းသမ်ႉတေဝႃႈလႅၼ်ၼေႃႈ။ 2 ၸူဝ်ႈမူင်း ထိုင် 3 ၸူဝ်ႈမူင်းၼႆႉၼႃႇ ၵေႃႈယင်းဢမ်ႇတၢႆၼင်ႇၵဝ်ႇၼေႃႈ။ လုၵ်ႇၵေႃႈဢမ်ႇႁၵ်း ဢဵၼ်ၵေႃႈဢမ်ႇၶၢတ်ႇ လိူတ်ႈၵေႃႈဢမ်ႇႁႅင်ႈ ဢမ်ႇတၢႆၼင်ႇၵဝ်ႇ ၼႆတိုၵ်ႉၶူဝ်လႆႈ။ ပေႃးသမ်ႉၶူဝ်ၵၼ်ယူႇ သမ်ႉဢမ်ႇႁႆႈၼင်ႇၵဝ်ႇၼေႃႈ။ လႄႈဝႃႈ ၼႂ်းပွၵ်ႈၼႆႉၼႆၵေႃႈ ႁဝ်းဝႃႈ ၵူႈၵေႃႉၵေႃႈ ႁဝ်းၵေႃႈလႆႈၼမ်ႉမျၢတ်ႈ ႁင်းၽႂ်ႁင်းမၼ်းၼေႃႈ။ ႁဝ်းလႆႈၸၢင်ႈတိုၵ်းၵမ်မႃး ၼႂ်းၶၢဝ်းတၢင်း ႁဝ်းဝႃႈ ၵူၼ်းမႂ်ႇႁဝ်း ၼႂ်းပီၼႆႉၵေႃႈ မီးယူႇ 47 48 ဢၼ်သၢႆမၢႆ တီႈဢၼ်ႁဝ်းမၢႆဝႆႉ။ ၵူၼ်းၵဝ်ႇႁဝ်းၵေႃႈ မီးႁိမ်း 50 ၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဝႃႈ တင်းမူတ်းတင်းသဵင်ႈ ဢၼ်ႁဝ်းပဵၼ်ၸၢဝ်းပုတ်ႉထသႃႇသၼႃႇၼႆႉၼႆႉ ဢၼ်ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈသီႇၼႆႉၵေႃႈ ပိုင်ႈဢိင်လိူဝ်သေ ၸုမ်းမူႇပီႈၸုမ်းၼွင်ႉႁဝ်းၶဝ် ပိုင်ႈဢိင်လိူဝ်သေ တၵႃႇသထႃးႁဝ်းၶဝ် တင်း တွင်ႇၵျီးလႄႈသင်ၼေႃႈ ပီႈၼွင်ႉလၢႆးၶႃႈႁဝ်းၵေႃႈမႃးၼေႃႈ ပီၼႆႉၵေႃႈမႃးၸၢမ်းတူၺ်းၼေႃႈ မႃးၸိမ်းတူၺ်း ဢရသႃႇမၼ်းၼေႃႈ။ ၶွင်ဝႃႈႁဝ်းၽၢတ်ႇၵၼ်ႁိုင်ၼႃႇၼႆႉ တင်ႈတႄႇမိူဝ်ႈပေႃႈဝုၼ်မႃးပိုတ်ႇပၢင်တြႃးဢွၼ်တၢင်း ဢမ်ႇလႆႈၺႃးၵၼ်ၼေႃႈ။ ၵမ်းၼႆႉသမ်ႉမႃးထူပ်းမႃးၺႃးၵၼ်ၵေႃႈ ပဵၼ်ႁိုဝ်ၵေႃႈ ယႃႇပေပွႆႇ ယႃႇပေလႃႉၵၼ်ပႅတ်ႈဢႃႈၼေႃႈ။ ႁဝ်းယင်းယူႇတီႈတႃႈၶီႈလဵၵ်းၼႆႉ ယင်းမႃးလူး 10 ၸူဝ်ႈမူင်းပၢႆၼႃႇ။ ပေႃးဝႃႈလုၵ်ႉတီႈလၢႆးၶႃႈမႃးၼႆႉ 3-4 ၸူဝ်ႈမူင်းၵေႃႈႁွတ်ႈယဝ်ႉၼႃႇၼေႃႈ။ တွင်ႇၵျီးၼႆႉ ၸူဝ်ႈမူင်းၵေႃႈဢမ်ႇထိုင်လူး။ ၼႆၵေႃႈ ႁဝ်းၵေႃႈယႃႇပေလိုမ်းပၼ်ဝႃႇပၼ်ႁႅင်းၵၼ် လႄႈ သႃႇသၼႃႇပုတ်ႉထၸဝ်ႈႁဝ်းၼႆႉ ပေႃးတေႁိူင်းပိူင်းသႂ်ၵႂႃႇ။ မိူၼ်ၼင်ႇ ပေႃႈဢွၵ်ႇၶမ်း ၸၢၼ်ႇမႄႈဢွၵ်ႇယုၼ်ႉၶဝ်ၵေႃႈ ၶဝ်ၵေႃႈ ဢမ်ႇပွႆႇဢမ်ႇၽႃႈ ဢမ်ႇဝၢင်းႁဝ်းၼေႃႈ။ ၵွပ်ႈပိူဝ်ႈ တင်ႈတႄႇငဝ်ႈမႃးၼႆႉၵေႃႈ ပေႃႈဢွၵ်ႇမႄႈဢွၵ်ႇၶဝ် မႃးဢွၼ်ႁဵတ်း မႄႈဢွၵ်ႇလႃႈတီႈၶဝ်ၸိူဝ်းၼႆႉ ၵေႃႈၶုၵ်းၸႂ်လႆႈယူႇ။ ပီႈၼွင်ႉလၢႆးၶႃႈ ပီႈၼွင်ႉတွင်ႇၵျီးႁဝ်းၶဝ် ယဝ်ႉၵေႃႈ ပီႈၼွင်ႉတင်းသီႇသႅင်ႇၼေႃႈ လုၵ်ႉတီႈသီႇသႅင်ႇၵေႃႈ ယင်းမႃးထိုင်တီႈၵၢတ်ႇၵူၼ်ႇၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇၼေႃႈ။ လုၵ်ႉသီႇသႅင်ႇၵေႃႈမႃး တင်း ထုင်ႉပူင်းႁဝ်းလႄႈသင် တင်းဝၢၼ်ႈၼႃးယိူင်း ပီႈၼွင်ႉၼႃးယိူင်း ပီႈၼွင်ႉၼႃးပူင်းႁဝ်းၼႆႉၵေႃႈ ႁဝ်းၵေႃႈပိုတ်ႇၽုၺ်ႇသႃႇသၼႃႇ တီႈထမ်ႈပွင်ႇၼႆႉၵေႃႈ ၶဝ်ၸဝ်ႈၵေႃႈ ဢမ်ႇပွႆႇဢမ်ႇလႃႉႁဝ်းလႆႈၼေႃႈ။ ၶႂ်ႈမႃးလူႇလူႇ ၶႂ်ႈမႃးလူႇလူႇၼၼ်ႉၼႃႇ။ ၵူၺ်းၵႃႈ ပေႃးဢမ်ႇမႃးၵေႃႈ သမ်ႉသေလၢႆၼၼ်ႉၼႃႇ၊ ပေႃးမႃးၵေႃႈ သမ်ႉတႁၢၼ်ၼင်ႈတြႃးယဝ်ႉတီႈထမ်ႈပွင်ႇၵူၺ်းၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉၵေႃႈ သမ်ႉမႃးၼင်ႇၵဝ်ႇ ၵေႃႈလီယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ထိုင်ပီႈၼွင်ႉမၢၵ်ႇမုင်ႈသုင်ႁဝ်းၼႃႇ လႄႈၵေႃႈ ႁဝ်းယူႇတီႈလႂ် သဝ်းတီႈလႂ် တွၼ်ႈၼင်ႇယူႇတီႈတႃႈၶီႈလဵၵ်းၼႆႉၵေႃႈ ၶဝ်ယင်းမိူဝ်းပၼ်ႁႅင်းထိုင်တႃႈၶီႈလဵၵ်းပူၼ်ႉၵၼ် တီႈမၢၵ်ႇမုင်ႈသုင် ၵိုင်ႇမၼ်းသုင်တႄႉဢႃႈၼေႃႈ။ ပေႃးၵႂႃႇႁွတ်ႈၸွတ်ႇထိုင်တႃႈၶီႈလဵၵ်းၼၼ်ႉၼႃႇ လုၵ်ႉတီႈမၢၵ်ႇမုင်ႈသုင် ၵေႃႈမႃးပၼ်ဝႃႇပၼ်ႁႅင်းႁဝ်း ထိုင်တႃႈၶီႈလဵၵ်းလႄႈသင် ထိုင်ထမ်ႈပွင်ႇလႄႈသင် ထိုင်ၵၢတ်ႇၵူႇၼၼ်ႉလႄႈသင်ၼႆၵေႃႈ ဢၼ်ၼႆႉၵေႃႈ ပိုင်ႈဢိင်လိူဝ်သေ ၽူႈမီးၸေႇတၼႃႇ ၼမ်ၼမ်ၵေႇၵေႇ ဢၼ်ႁဝ်းႁႃးတေလႆႈပဵၼ်ပၢင်တြႃးမႃးၼိုင်ႈပွၵ်ႈၼႆၵေႃႈ တေႃႇသိုပ်ႇၵႂႃႇၼႆႉ ႁဝ်းဝႃႈပီတေမႃးၼႆၵေႃႈ ႁႂ်ႈမၼ်းပေႃးမီးလႆႈ ပီလႆႈၼိုင်ႈပွၵ်ႈဢႃႈၼေႃႈ။ ႁဝ်းဝႃႈပၢင်တြႃးယႂ်ႇႁဝ်းၼႆႉ ႁဝ်းဝႃႈၽႂ်ပဵၼ်လႆႈၸိုင်ၵေႃႈ မႃးၸွႆႈထႅမ်ႁႅင်းၵၼ်ၼၼ်ႉၼႃႇၼေႃႈ။ ႁဝ်းဝႃႈၵူၼ်းၼင်ႈလႆႈၼမ် ၵူၼ်းၼင်ႈလႆႈၵေႃႈ မၼ်းတေၼမ်ၵႂႃႇတိၵ်းတိၵ်း ယူႇလၢႆလႄႈ တီႈဢၼ်ႁဝ်းယူႇသဝ်းမိူဝ်ႈလဵဝ် ဢမ်ႇပေႃးၶႂ်ႈပေႃးပႅတ်ႈယဝ်ႉ။ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉ ဢဝ်တၢမ်မီးတၢမ်ၵိူတ်ႇ ႁဝ်းမီးႁႅင်းၵိုဝ်းၵေႃႈ ႁဵတ်းၵႂႃႇၵႃႈၼၼ်ႉ၊ ႁဝ်းဢမ်ႇမီးႁႅင်း ႁဝ်းၵေႃႈၵိုတ်းဝႆႉ။ မဵဝ်းႁဵတ်းဝတ်ႉႁဵတ်းဝႃးတႄႉ ႁဝ်းၶႂ်ႈႁဵတ်းႁႂ်ႈမၼ်းယဝ်ႉၵမ်းလဵဝ် မၼ်းတေမႆႈ။ တေႃႈသေႁဝ်းၵၼ်လူဝ်ႇလုမ်းလႃး ဢဝ်ပဵၼ်သီႇတီႈၼႃႇ၊ တႃႈၶီႈလဵၵ်းဢေႈ၊ ၼႃးယိူင်းဢေႈ၊ တီႈၼႆႈဢေႈ၊ ယဝ်ႉၵေႃႈ သမ်ႉတီႈၵဵင်းတုင်ထႅင်ႈ။ မီးယူႇသီႇတီႈ။ ယဝ်ႉၵေႃႈ မီးထႅင်ႈလၢႆလၢႆတီႈ ပိူၼ်ႈတေလူႇၵေႃႈ တူၺ်းၵွၼ်ႇ။ ပေႃးမီးၵူၼ်းႁဵတ်းၵေႃႈ ၵွႆးဝႃႈၵၼ်၊ ပေႃးဢမ်ႇမီးၵူၼ်းႁဵတ်းၵေႃႈ မၼ်းႁိူဝ်ႉၼႃႇ၊ ၵေႃႈတေႁပ်ႉလၢႆတီႈလၢႆတၢင်း။ ၵူၺ်းၵႃႈ ပေႃးမႃးဝူၼ်ႉၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးပိူၼ်ႈပွင်ႇၸႅင်ႈလႅင်းၸႂ် လွင်ႈတၢင်းဢၼတ်ႉတၼႆၵေႃႈ သမ်ႉမီးၸႂ်ၶႂ်ႈႁဵတ်းယူႇ။ ၵူၺ်းၵႃႈ ၵုမ်ႇၵႂႃႇႁဵတ်းယူႇ ၵမ်းတေတၢႆပႅတ်ႈလၢႆလၢႆဢေႃႈ။ ဢသၢၵ်ႈႁဝ်းၵေႃႈ မၼ်းယၢဝ်းမႃး တေထဝ်ႈမႃးလွႆးလွႆးဢေႃႈၼေႃႈ။ မၼ်းတေၸမ်တၢႆမိူဝ်ႈလႂ်ၵေႃႈ ဢမ်ႇႁူႉၼႃႇ။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ် လႆႈမႃးပၼ်ဝႃႇပၼ်ႁႅင်း ၼႂ်းပွၵ်ႈၵမ်းၼႆႉၵေႃႈ ၸူမ်းၸၢင်ႈႁဵတ်းၸိူင်ႉႁိုဝ် တၢင်းၸူမ်းတႄႉၵေႃႈ ဢမ်ႇၸၢင်ႈလၢတ်ႈမၼ်းၼႃႇၼေႃႈ။ တၢင်းၸူမ်းတၢင်းသိူဝ်းၼၼ်ႉၵေႃႈ ႁၼ်တၵႃႇႁဝ်းၶဝ် လႆႈမႃးမီးၸေႇတၼႃႇလႄႈသင် ဢၼ်ႁဝ်းဝႃႈလႆႈပွင်ပဵၼ် ဢၼ်ႁဝ်းလႆႈလူႇလႆႈတၢၼ်း တၢမ်ဝႃႇတၢမ်ႁႅင်းႁဝ်း ၸေႇတၼႃႇၵဝ်ႉ ၸေႇတၼႃႇႁူမ်ႈၸိူဝ်းၼႆႉၵေႃႈ ပဵၼ်ဢၼ်ႁူမ်ၸူမ်းၸွမ်းတႄႉတႄႉၼၼ်ႉၼႃႇ။ လိူဝ်သေၼၼ်ႉၼႆၵေႃႈ ၸုမ်းဝေႇယႃႇဝိၸႃႉႁဝ်းၶဝ်ၼႆၵေႃႈ တင်းဝၢၼ်ႈႁူဝ်တႅၼ်းၼေႃႈ ဝၢၼ်ႈႁူဝ်တႅၼ်းႁဝ်း ဝၢၼ်ႈတၢင်းဝဵင်းသီႇသႅင်ႇႁဝ်း တွင်ႇၵျီးၸိူဝ်းၼႆႉၵေႃႈ မႃးႁူမ်ႈၵၼ်။ လိူဝ်သေၼၼ်ႉၼႆၵေႃႈ ပေႃႈဢွၵ်ႇလူင် မႄႈဢွၵ်ႇလူင်ႁဝ်း တီႈဝဵင်းတႃႈၶီႈလဵၵ်းၼၼ်ႉ ပေႃႈဢွၵ်ႇၸၢႆးသႂ်ႇ မႄႈဢွၵ်ႇၼၢင်းသူၺ်ႇလုၼ်ႇ ဢၼ်ၼၼ်ႉၵေႃႈ လႆႈၸွႆႈထႅမ်ႁႅင်းႁဝ်း လူႇၵထိင်ႇမႃး 3 ပီ။ မိူဝ်ႈပီၵၢႆပူၼ်ႉမႃးၼၼ်ႉၼႆႉ သမ်ႉပဵၼ်ၸုမ်းပီႈၸုမ်းၼွင်ႉ မႄႈဢွၵ်ႇသူၺ်ႇလုၼ်ႇ ဝဵင်းလၢင်းၶိူဝ်းၼၼ်ႉ ၶဝ်ၵေႃႈလႆႈမႃးႁူမ်ႈလူႇတၢၼ်းၵထိင်ႇၼႆၵေႃႈ ၸဝ်ႈသြႃႇၵေႃႈလႆႈယွၼ်းဝႃႈ ပီၼႆႉတႄႉ ပဵၼ်ႁိုဝ်ၵေႃႈယဝ်ႉဢႃႈ လုၵ်ႉဢဝ်တီႈလၢင်းၶိူဝ်း မႃးတီႈၵၢတ်ႇၵူႇတႄႉ မၼ်းဢမ်ႇပေႃးၵႆလူး ပဵၼ်ႁိုဝ်ၵေႃႈ မႃးႁဵတ်းၸုမ်းဝေႇယႃႇဝိၸႃႉႁဝ်းၽွင်ႈ မႃးသွၼ်ႁဝ်း ၸုမ်းဝေႇယႃႇဝိၸႃႉ ဝၢၼ်ႈႁူဝ်တႅၼ်းႁဝ်းၶဝ်ၼၼ်ႉၵေႃႈလႄႈ ပေႃးတေၽွမ်ႉႁူမ်ႈၵၼ်ၵႂႃႇလႄႈ ပေႃးတေလႆႈမေႃလူမေႃတူၺ်းၵႂႃႇၼၼ်ႉၼႆၵေႃႈ ပဵၼ်ႁိုဝ်ၵေႃႈ မႃးပၼ်ဝႃႇပၼ်ႁႅင်းႁဝ်းၽွင်ႈၼႆ ၶဝ်ၵေႃႈသမ်ႉမႃးတႄႉၼင်ႇၵဝ်ႇ။ မႃးၵေႃႈသမ်ႉၵႃးမႃးလၢႆ လႅဝ်ၸွမ်းတႃႈၸွမ်းတၢင်းထႅင်ႈဝႃႈ သမ်ႉၶိုၼ်းသိုပ်ႇၵႃးမႃးထႅင်ႈလမ်း ၵေႃႈသမ်ႉမႃးႁွတ်ႈၼင်ႇၵဝ်ႇ။ ၵေႃႈၼႆႉၵေႃႈပဵၼ်ဢၼ်ႁူမ်ၸူမ်းၸူမ်းတႄႉတႄႉၼၼ်ႉၼႃႇ။ လိူဝ်သေၼၼ်ႉ ၸုမ်းသင်ႇၶႃႇႁဝ်းၶဝ်ၼႆႉ မိူၼ်ၼင်ႇၸဝ်ႈသြႃႇပၼ်ႇတဝႃႉႁဝ်းၼႆႉၵေႃႈ လုၵ်ႉဢဝ်တီႈၵျွင်း ထမ်ႈၼမ်ႉတဵင်းဢႃႈၼေႃႈ ထမ်ႈပႃႇၼမ်ႉတဵင်း ၶုၼ်တၢင်းၶူဝ်လမ်လႄႈ ၼမ်ႉၸၢင်ၼၼ်ႉၼႃႇ ၸဝ်ႈႁဝ်းၵေႃႈ လႆႈယိၼ်းၸိုဝ်ႈယိၼ်းသဵင် လႆႈထွမ်ႇမူတ်းတြႃး ဢၼတ်ႉတ တီႈပေႃႈဝုၼ်ႇထီးႁဝ်း မိူဝ်ႈမၼ်းၸဝ်ႈတိုၵ်ႉႁဵၼ်းယူႇတီႈမႁႃႇၸုလႃႇလူင်းၵွၼ်း ၼႂ်းမိူင်းထႆးၼၼ်ႉၵေႃႈ မၼ်းၸဝ်ႈၵေႃႈလႆႈႁဵပ်ႇႁဵၼ်း လွင်ႈၵႂၢမ်းသင်ႇၵႂၢမ်းသွၼ်ပုတ်ႉ ပေႃႈဝုၼ်ႇထီးႁဝ်းၼႆႉၵေႃႈ လိူဝ်သေၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈသမ်ႉယူႇၸမ်တီႈၼႆႈၼႆလႄႈ မိူဝ်ႈဢၼ်ၸဝ်ႈၶူးမႁႃႇယႃႇၸိၼ်ႇ လႄႈၸဝ်ႈၶူးမႁႃႇဝိသၼုၼၼ်ႉမႃးၼႆႉၵေႃႈ မၼ်းၸဝ်ႈၵေႃႈသမ်ႉမီး တၢင်းၼႆႉသမ်ႉမီးၵူၼ်းပႂ်ႉလုမ်းလႃးၼႆႉၵေႃႈသမ်ႉ ၶၢဝ်းတၢင်းၵေႃႈသမ်ႉၵႆၼႆလႄႈ မၼ်းၸဝ်ႈၵေႃႈဢမ်ႇပဵၼ်မိူဝ်း ၵူၺ်းၵႃႈ တီႈၼႆႈမၼ်းၸမ်ၼႆလႄႈ မၼ်းၸဝ်ႈၵေႃႈသမ်ႉၶိုၼ်းမႃးပၼ်ဝႃႇပၼ်ႁႅင်းလႄႈ မႃးႁဵပ်ႇႁဵၼ်းဢဝ်ၼင်ႇၼႆလႄႈ လွင်ႈၶေႃႈသင်ႇၵႂၢမ်းသွၼ် ဢၼတ်ႉတဝႃႇတၼၼ်ႉ မၼ်းတေႁွတ်ႈၸွတ်ႇၵႂႃႇၼႂ်းတူဝ်တင်းမူတ်းတင်းသဵင်ႈၼႆႉၼႆၵေႃႈ ပဵၼ်ႁႅင်းလၢႆၸိူဝ်ႉလၢႆလွင်ႈ ႁႅင်းသင်ႇၶႃႇၵေႃႈၸႂ်ႈ တေမႃးၸွႆႈၸၢင်ႈတိုဝ်းၵမ် ၵွပ်ႈပိူဝ်ႈႁဝ်းပဵၼ်ၽူႈဢွၼ်ႁူဝ်ပိူၼ်ႈၼႆႉ ပေႃးႁဝ်းဢမ်ႇႁဵတ်းၼႄပိူၼ်ႈၵေႃႈ ပိူၼ်ႈဢမ်ႇၸွမ်းႁဝ်းၼင်ႇၵဝ်ႇၼေႃႈ။ မိူၼ်ႁဝ်းပဵၼ်ပေႃႈပဵၼ်မႄႈ ႁဝ်းဝႃႈလုၵ်ႈႁဝ်း ယႃႇပေဢႅဝ်ႇလူး ယႃႇပေၵိၼ်လဝ်ႈလူး ယႃႇပေလူတ်ႇသီႇရိတ်ႉလူးၼႆ ႁဝ်းယင်းတိုၵ်ႉလူတ်ႇၼႄၶဝ် ယင်းတိုၵ်ႉဢူမ်ပူႇပၼ်ၶဝ် ၶဝ်ဢမ်ႇထွမ်ႇႁဝ်းၼင်ႇၵဝ်ႇ။ ပေႃးႁဝ်းၶႂ်ႈသွၼ်ၶဝ်ၼႆ ယႃႇပေလႄႇ ႁဝ်းၵေႃႈယႃႇပေလႄႇ။ ပေႃးႁဝ်းသွၼ်ၶဝ်ဝႃႈ ယႃႇပေလူတ်ႇလႅၼ်းယႃႈၵေႃႈ ႁဝ်းယႃႇပေလူတ်ႇၼႄၶဝ်ဢႃႈ။ ပေႃးႁဝ်းဝႃႈ ယႃႇပေၵိၼ်ပူႇၼေႃႈ မၼ်းဢမ်ႇလီ ႁဝ်းယင်းတိုၵ်ႉၵိၼ်ၼႄၶဝ် ၶဝ်ဢမ်ႇထွမ်ႇႁဝ်း။ ပေႃးႁဝ်းတေသွၼ်ၶဝ်ၼႆ ႁဝ်းယႃႇပေႁဵတ်းဝႃႈ။ မိူၼ်ၼၼ်ၼင်ႇၵဝ်ႇ ႁဝ်းပဵၼ်သင်ႇၶႃႇရႁၢၼ်းၼႆၵေႃႈ ႁဝ်းတေပျႃးတြႃး ႁဝ်းတေသွၼ်တြႃးၼႆၵေႃႈ ႁဝ်းလူဝ်ႇဢွၼ်ႁူဝ်တၵႃႇၼင်ႈဝႃႈ။ ပေႃးဝႃႈတၵႃႇၼင်ႈ ႁဝ်းသမ်ႉပၢႆႈသွင်ႉၵႂႃႇယူႇႁင်းၶေႃတႄႉ ပိူၼ်ႈၵေႃႈဢမ်ႇၸွမ်းႁဝ်းၼင်ႇၵဝ်ႇၼေႃႈ။ ၶႂ်ႈၼင်ႈၸိူင်ႉၼင်ႇၼႃႇ မၼ်းမီးၵူၼ်းတူၺ်းလူး ဢၼ်ၼႆႉဢမ်ႇလႆႈၼေႃႈ လႆႈမီးၵူၼ်းတူၺ်းၼႃႇ။ ပေႃးတၵႃႇႁဝ်းၶဝ်မိုၼ်းတႃမႃး ၸဝ်ႈသြႃႇပႂ်ႉတူၺ်းဢဝ်ၼႃႇ ဢမ်ႇၸၢင်ႈႁဵတ်းႁိုဝ်လႆႈလပ်းတႃၶိုၼ်း။ ၶႂ်ႈလုၵ်ႉၵေႃႈ ဢမ်ႇၸၢင်ႈဢၢၼ်းၼႃႇဢဝ်ၼႃႇၼေႃႈ။ ၵမ်းပေႃးဝႃႈလုၵ်ႉယဝ်ႉ ၵူဝ်သေလႄႇလုၵ်ႉဢႃႈ။ တၵႃႇၼႆႉဝႃႈပဵၼ်ၵူၼ်းႁဵတ်းတြႃးဝႆႉၼႆ ၸဝ်ႈသြႃႇဢမ်ႇပႂ်ႉတူၺ်းႁဝ်းယူႇၼႆႉ ပေႃးၽိုၼ်ႉလႄႈ ဢမ်ႇၶႂ်ႈၽိုၼ်ႉ ၸၢင်ႈႁဵတ်းၸိူင်ႉ ဢူတ်းလိပ်းဢူတ်းလႅင်ၼႆလႄႈ ပူၼ်ႉၵႂႃႇ ဢမ်ႇၸၢင်ႈႁဵတ်းၸိူင်ႉ ၼၼ်ႉၼႃႇ ပေႃးမၼ်းမီးၵူၼ်းတူၺ်းၼႆၼႆႉ မၼ်းယၢပ်ႇၼၼ်ႉၼႃႇ။ မၼ်းမိူၼ်ဝူဝ်းၼၼ်ႉၼႃႇ ပေႃးဢမ်ႇထိင်းမၼ်းဢမ်ႇလႆႈၼေႃႈ။ မၼ်းၶႂ်ႈၵိုတ်းၵိုတ်း ၵိုတ်း ၶႂ်ႈၵိၼ်ၸိူဝ်ႉၵိၼ်ၼႆႉတီႈၼႃႇ ပေႃးၺႃးၵူႈမၼ်းၶႅၼ်းႁၢႆႉ မၼ်းၵေႃႈၽိုၼ်ႉၼေႃႈ ၶဝ်ၵေႃႈလၵ်ႉၽိုၼ်ႉၸွမ်း မၼ်းလုၵ်ႉၵေႃႈလၵ်ႉၽိုၼ်ႉၵေႃႈၸွမ်း ယႃႇပေဢဝ်ၸႂ်ဝူဝ်းဝႃႈၼၼ်ၼႃႇ ၼေႃႈ လူဝ်ႇဢဝ်ၵူၼ်းထိင်းမၼ်းဝႃႈၼၼ်ၼႃႇ။ မိူၼ်ၼၼ်ၼင်ႇၵဝ်ႇ ႁဝ်းပဵၼ်သင်ႇၶႃႇရႁၢၼ်းၼႆၵေႃႈ ႁဝ်းလူဝ်ႇဢွၼ်ႁူဝ်တၵႃႇ ႁဝ်းပၼ်ယူႇမၼ်းဢမ်ႇလႆႈ သင်ႇၶႃႇၵေႃႈဢမ်ႇပၼ်လႆႈၼင်ႇၵဝ်ႇ သိၼ်ၼႆႉမီးတီႈတၵႃႇႁဝ်းၵႂႃႇဢဝ်ၵူၺ်း ၵႂႃႇၵမ်ဢဝ်ၵူၺ်း။ မိူၼ်မိူဝ်ႈၸဝ်ႈႁဝ်းယွၼ်းသိၼ်ၼႃႇ ၵေႃႉ 5 သဵၼ်ႈ 5 သဵၼ်ႈ ၸဝ်ႈမီးသိၼ် 227 ၼႆႉ ဢမ်ႇမီးယဝ်ႉဢႃႈ ပၼ်ၵႂႃႇၵေႃႉ 5 သဵၼ်ႈ ဢမ်ႇၶႂ်ႈပေႃးၵၼ်ၼႃႇၼေႃႈ။ ၵူၼ်းမီးပဵၼ်ပၢၵ်ႇလူး မႃးသွၼ်တူၺ်းၼႆႉ ဢမ်ႇပေႃး မၼ်းမီးပဵၼ် 500 600 700 ယဝ်ႉၼႃႇ မူတ်းယဝ်ႉဢႃႈ သိၼ်ဢမ်ႇမီးယဝ်ႉဢႃႈ။ မၼ်းတေလႆႈၵမ်ဢဝ်ဢႃႈ မၼ်းဢမ်ႇၸႂ်ႈလူဝ်ႇလႆႈပၼ်ၵၼ်လၢႆလၢႆဢႃႈ။ ၼိပ်ႉပၢၼ်ႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၵၢၼ်တၢင်းလီၵုသူဝ်ႇ တီႈတၵႃႇႁဝ်းၶဝ်မႃးႁဵတ်းၼႆႉ ဢမ်ႇလူဝ်ႇယွၼ်းဢႃႈ မၼ်းလႆႈဢႃႈ။ ဢၼ်ႁဝ်းလႆႈမႃးလူႇမႃးတၢၼ်း ၸေႇတၼႃႇ တၵႃႇႁဝ်းၶဝ်မႃးလူႇ မိုၼ်ႇၼႄသင် လူႇသႅၼ်ၼႄသင် လူႇသိပ်းသိပ်းသႅၼ်ၼႄသင် ဢဝ်တႃႇၼ ၶဝ်ႈသွမ်းၽၵ်းသွမ်း တႃႇဝၼ်းၼိုင်ႈလႄႈသင် ငိုၼ်းဢၼ်တီႈႁဝ်းလႆႈ လိူဝ်မႃး ႁဝ်းၵေႃႈသၢင်ႈလၢင်းၼႄ ၵူႈပီၵူႈပီၼေႃႈ။ မိူဝ်ႈပီၵၢႆ ဢွၼ်တၢင်းသုတ်း တီႈပေႃႈပုၼ်ႁဝ်း လႆႈမႃးပိုတ်ႇပၢင်တြႃးၼႆႉ ငိုၼ်းလိူဝ်ဝႆႉ ႁဝ်းၵေႃႈလႆႈႁဵတ်းႁူင်းသွမ်း။ ႁူင်းသွမ်းတီႈႁဝ်းယူႇၽွင်းယၢမ်းလဵဝ်ၼႆႉ ၶႂ်ႈႁိမ်း 8 ပီယဝ်ႉၼႃႇ 8 ပီ 9 ပီဢႃႈ။ ၵႃႈၸူဝ်ႈမၼ်းတေပဵၼ်ၸိူင်ႉၼႆမႃးၵေႃႈ မိူၼ်မိူဝ်ႈပီၵၢႆမႃး ငိုၼ်းလိူဝ် 70 ႁဝ်းၵေႃႈသမ်ႉၶိုၼ်း မႄးတႃႉ ဢၼ်လဵၵ်းတႃႉသင်ၼႆၵေႃႈ ၵွပ်ႈပိူဝ်ႈၼူၵ်ႉၵႃၶူၼ်မၼ်းၶဝ်ႈၵႂႃႇယူႇမၼ်းၼႃႇ။ ပေႃးၸိူင်ႉၼၼ်မၼ်းဝူၺ်ႇ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၵေႃႈဢဝ်လႆႈၸႂ်ႉၵႂႃႇတီႈၼႂ်းႁူင်းသွမ်း တႄႉႁဝ်းယင်းလႆႈလွင်ႈထႅင်ႈၵူၺ်းၼၼ်ႉ။ ၵေႃႈၼႂ်းပီၼႆႉမႃး ၼင်ႇႁိုဝ်လႄႈ တၵႃႇႁဝ်းၶဝ် ပေႃးတေလႆႈမီးတီႈယူႇတီႈသဝ်း တီႈဢၼ်ႁူင်းသွမ်းႁဝ်းၼၼ်ႉ ပေႃးလီထၢင်ႇႁၢင်ႈ ပေႃးလႆႈယူႇလီၼႆၵေႃႈ ၸဝ်ႈႁဝ်းၵေႃႈလႆႈဢဝ်ငိုၼ်းတႃႈၶီႈလဵၵ်းမႃးၸႂ်ႉၵႂႃႇယူႇပၢၵ်ႇသႅၼ်။ ဢၼ်ၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ဝတ်ႉပဵၼ်ဝႃးမႃးၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူဝ်သေၼၼ်ႉ ငိုၼ်းတီႈတၵႃႇႁဝ်းလိူဝ်မႃး ၶဝ်ႈသွမ်းၽၵ်းသွမ်းၼႆႉၵေႃႈ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်ၼင်ႇၵဝ်ႇ။ ငိုၼ်းဢၼ်လိူဝ်ၼႆႉ သမ်ႉၶိုၼ်းတေသိုပ်ႇႁဵတ်းႁူင်းသွမ်းၶိုၼ်း တေလႆႈမႄးပူၸူဝ်ႇပျႃးႁေ ယဝ်ႉၵေႃႈ တႃးႁႂ်ႈမၼ်းၶျေႃးႁေ တႃးသီတႃးသင်မၼ်းၼႆႉ ၵွႆးၵွႆးႁဵတ်းၵႂႃႇလွႆးလွႆးဢဝ်ၼေႃႈ ဢဝ်တၢမ်မီးတၢမ်ၵိူတ်ႇၼၼ်ႉၼႃႇ။ ယင်းၵေႃႈ မုၼ်ၸဝ်ႈသမ်ႉၵုမ်ႇၵႂႃႇယွၼ်းတၵႃႇတီႈ တီႈၵမ်းတၵႃႇဢမ်ႇႁတ်းမႃးၸွမ်းဢဝ် ၼေႃႈ။ သႃႇသၼႃႇပုတ်ႉထႁဝ်းၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ ဢဝ်မႃးလႄႈတိၵ်းတိၵ်းဝႃႈ ပေႃးၵႂႃႇႁႃမုၼ်ၸဝ်ႈၼႆႉ မုၼ်ၸဝ်ႈလူၶၢမ်ႇတိၵ်းတိၵ်းဝႃႈ လူလၢႆတီႈၼႆႉ ႁဝ်းပေႃးဢမ်ႇႁတ်းလူၶၢမ်ႇဢႃႈၼေႃႈ ဢဝ်တၢမ်မီးတၢမ်ၵိူတ်ႇၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ပေႃးၵႂႃႇႁၼ်မုၼ်ၸဝ်ႈၵေႃႈ မုၼ်ၸဝ်ႈသမ်ႉယွၼ်းဢဝ်တိၵ်းတိၵ်းဝႃႈ ဢဝ်မႃးလႄႈၼႆ ပွင်ႇဝႃႈလူၶၢမ်ႇမၼ်းၼႃႇၼေႃႈ။ ၵေႃႈၼႆ ပေႃးသႃႇသၼႃႇပိူၼ်ႈသမ်ႉမႃးဢဝ်လႄႈၼႆ ယူႇလၢႆသႃႇသၼႃႇပိူၼ်ႈ ႁိူဝ်ႈႁိူင်းတိၵ်းတိၵ်း သႃႇသၼႃႇပုတ်ႉထႁဝ်းၼႆႉ မၼ်းလႆႈၸွမ်းမုၼ်ၸဝ်ႈၼႆႉ မၼ်းတိုၵ်ႉတေႁဵတ်းမႂ်ႇဢႃႈ။ ပေႃးဢမ်ႇသင်ႇထုၵ်ႇတႄႉ ႁဝ်းယႃႇပေၵႆႉၶဝ်ႈၼႆ ပေႃးၵႆႉၶဝ်ႈၼႆ မီးယၢင်ႇၵေႃႈမူတ်းဢႃႈၼႆ။ မၢင်ၵေႃႉၼႆႉ ပႃးငိုၼ်းမႃး ႁဵတ်းၵႂႃႇႁဵတ်းမႃး ၵႃႈၵႃႈ ဢမ်ႇမီးပွၵ်ႈဝႃႈ။ ဢၼ်လႂ်ၵေႃႈလီလူၼႃႇၼေႃႈ။ ယူႇလၢႆလၢႆးမၼ်းသုၵ်ႉသၵ်ႉၼႃႇၼႆၵေႃႈ ႁဝ်းဢမ်ႇႁဵတ်းဢႃႈ။ ႁဝ်းၵေႃႈ ပေႃးၵၼ်ႇတေႃးၵေႃႈ ၵၼ်ႇတေႃးပွၵ်ႈလဵဝ်ၵေႃႈယဝ်ႉ၊ သိၼ်ၵေႃႈ ယွၼ်းပွၵ်ႈလဵဝ်ၵေႃႈယဝ်ႉ။ ပေႃးယွၼ်းသိၼ်ၼႆႉ မၼ်းဢမ်ႇၸႂ်ႈယွၼ်းလွၵ်ႇလွၵ်ႇလၢႆလၢႆ ဢဝ်လႆႈသႂ်ႇငိုၼ်းၼႃႇ။ ပေႃးဢမ်ႇသႂ်ႇ ဢမ်ႇၶႅမ်ႉၼေႃႈ။ ယွၼ်းသိၼ်ၼၼ်ႉ လူဝ်ႇလႆႈဢဝ်ငိုၼ်းသိုဝ်ႉဢဝ်ၵၼ်ဝႃႈ ၸင်ႇတေမီးသိၼ်ဝႃႈ။ ပေႃးၵၼ်ႇတေႃးမိူဝ်ႈလႂ်ၵေႃႈ သမ်ႉလူဝ်ႇသႂ်ႇငိုၼ်းဝႃႈၼႆ။ ယူႇလၢႆ မၼ်းပေႉ မၼ်းယႃႇပေပေႉၵၼ်ႇတေႃးၼမ်ၼႃႇ ၸဝ်ႈသြႃႇဝႃႈ။ မိူဝ်ႈမႃးၵေႃႈ သမ်ႉလူဝ်ႇၵၼ်ႇတေႃးဝႃႈ၊ သမ်ႉလူဝ်ႇလႆႈၵၼ်ႇတေႃးၵူႈဝၼ်းဝၼ်းဝႃႈ၊ သိၼ်ၵေႃႈ သမ်ႉတေလႆႈယွၼ်းယူႇၵူႈဝၼ်းဝၼ်းဝႃႈ။ ထိုင်တီႈပွၵ်ႈမႃး သမ်ႉလူဝ်ႇလႆႈၵၼ်ႇတေႃးထႅင်ႈဝႃႈ ငိုၼ်းၼႆႉ မၼ်းဢမ်ႇမီးတီႈလႂ်ပၼ်ဢဝ်ဝႃႈ ၸူၵ်းၸူၵ်းထူင်ပေႃးယွၵ်း ဢၼ်ဝႃႈ။ မိူၼ်ၼင်ႇတၵႃႇ 12 ပၼ်းၼႃးမႃးၼၼ်ႉၼႃႇ ပေႃးမႃးယဝ်ႉၼႆ ပေႃးမႃးတူၺ်းဝတ်ႉဝႃးႁဝ်းၼႆ တီႈလႂ်ၵေႃႈလူဝ်ႇႁဵတ်း တီႈလႂ်ၵေႃႈတိုၵ်ႉႁဵတ်းမႂ်ႇ။ ယႃႇပေပေႉလူႇပေႉတၢၼ်း ၵဵပ်းငိုၼ်းပွၵ်ႈၵႂႃႇႁိူၼ်းၽွင်ႈ ၵမ်းမီးၵႃႈၼမ်ႉမၼ်း တၵႃႇၼႆႉ ႁဵတ်းၵႂႃႇႁဵတ်းမႃး ဢမ်ႇမီးတႄႉဝႃႈ ထိုင်မႃးတၢၼ်း ဢၼ်လႂ်ၵေႃႈလီလူၼႆ ၸဝ်ႈၼႆဝႃႈ ပေႃးလီဢမ်ႇလူၵေႃႈ သမ်ႉဢမ်ႇလႆႈလူး မၼ်းဢမ်ႇမီးတႄႉလူးၼႆ ႁဵတ်းၵႂႃႇႁဵတ်းမႃး မိူၼ်ၼင်ႇၸဝ်ႈသြႃႇလၢတ်ႈၼၼ်ႉ လႆႈယိမ်ငိုၼ်းပိူၼ်ႈပွၵ်ႈတႄႉဝႃႈ။ တၵႃႇႁဝ်းၶဝ်ၵေႃႈ ယႃႇပေပဵၼ်ၸိူင်ႉၼၼ်ၼႃႇၼေႃႈ။ ႁဝ်းလူႇႁဝ်းတၢၼ်းၵေႃႈ ႁဝ်းယႃႇပေၼိပ်ႉၸၵ်း ၼိပ်ႉတူဝ်ၼိပ်ႉၸၵ်းႁဝ်း ဢဝ်တၢမ်မီးတၢမ်ၵိူတ်ႇ မၼ်းဢမ်ႇမႃးၶၢၼ်း မၼ်းဢမ်ႇၸႂ်ႈပဵၼ်လွင်ႈဢႃႇၼႃႇတဵၵ်းတဵင်ၵၼ်။ ၵွပ်ႈပိူဝ်ႈၼၼ် ၼႂ်းပၢင်တြႃးပွၵ်ႈၵမ်းၼႆႉၵေႃႈ လႆႈဝႃႈထူးသၢၼ်း ၵေႃႉလႂ်ၵေႃႉၼၼ်ႉၵေႃႈ လႆႈၼမ်ႉမျၢတ်ႈၵူႈဝၼ်းၵူႈဝၼ်းၼေႃႈ။ ပိူဝ်ႈၵႃႈ ပေႃးဝၼ်းထူၼ်ႈသိုၵ်းၶႅၼ်း လႆႈၼမ်ႉမျၢတ်ႈၼမ်လိူဝ်ပိူၼ်ႈ။ ပၼ်ႇၼႃႇသဵတ်ႈမၼ်းၼၼ်ႉၼႃႇ ပၼ်ႇၼႃႇသဵတ်ႈ ဢၼ်ၵႆႉလၵ်ႉၵႆႉၽိုၼ်ႉၼၼ်ႉၼႃႇ လႆႈၺႃးတႃႇမိူၼ်ပေႃးတေဝႃႈတႄႉ။ မၢင်ၵေႃႉႁမ်ႉၼႃႇ ဢူဝ်ႈၵၼ် 9 မူင်း 10 မူင်း ဢမ်ႇပႆႇၼွၼ်းၼူၼ်ႉ ၼၼ်ႉၺႃးတၢမ်ႇၵၼ်။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းပၢင်တြႃးႁဝ်းၵမ်းၼႆႉ ႁဝ်းၵေႃႈဢမ်ႇလၢတ်ႈသင်ၼမ် ႁဝ်းၵေႃႈႁေႃးမႃးၵူႈဝၼ်းဝၼ်း ဢမ်ႇႁူႉတေဢဝ်သင်မႃးႁေႃးၼႄတၵႃႇႁဝ်းဢႃႈၼေႃႈ။ ၵွပ်ႈပိူဝ်ႈၵုသူဝ်ႇတၢင်းလီ တၵႃႇႁဝ်းၶဝ်လႆႈမႃးႁဵတ်းၵေႃႈ လႆႈဝႃႈတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း၊ တႃႇၼၵေႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း၊ သီႇလၼၼ်ႉၵေႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း၊ သမႃႇထိ ဝိပသ်သၼႃႇၼၼ်ႉၼႆႉၵေႃႈ ထူၼ်ႈထူၼ်ႈ တဵမ်တဵမ် လီလီငၢမ်းငၢမ်းယဝ်ႉ။ ၼင်ႇဢၼ်ၵုသူဝ်ႇၽွၼ်းလီ တီႈတၵႃႇႁဝ်းၶဝ်လႆႈမႃးလူႇမႃးတၢၼ်း မႃးပၼ်ဝႃႇပၼ်ႁႅင်း ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ၼင်ႇႁိုဝ်လႄႈ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပေႃး ပေႃးတေလႆႈႁိူင်းပိူင်းသႂ် ၵိုၵ်းၵႂႃႇၼႂ်းၸူဝ်ႈပၢၼ်သုတ်းပၢၼ်ႁဝ်းၼၼ်ႉ ၼင်ႇႁိုဝ်လႄႈ ပေႃးတေပဵၼ်ၽွၼ်းလီ တႃႇၼၵုသူဝ်ႇ တီႈတၵႃႇႁဝ်းၶဝ်လႆႈ ဢၵျူဝ်းဢၵျူဝ်း တင်းမူတ်းတင်းသဵင်ႈ တီႈတၵႃႇႁဝ်းၶဝ် ပွၵ်ႈၵႂႃႇဝၢႆႇသၢႆ ပွၵ်ႈၵႂႃႇႁိူၼ်းၽႂ်ႁိူၼ်းမၼ်း ႁႂ်ႈလႆႈမၢၵ်ႈမီးလီပဵၼ် ႁႂ်ႈလႆႈဢွင်ႇမၢၼ် ၵူႈၵေႃႉၵူႈၵူၼ်းၼေႃႈ။ မီးတိုၵ်ႉၶၢႆၶၢႆ တိုၵ်ႉႁိူၼ်းၸဵဝ်းလႆႈၶၢႆဝႆးဝႆး ဢၼ်ပိူၼ်ႈထုၵ်ႇၼီႈ ႁႂ်ႈပိူၼ်ႈၸဵဝ်းမႃးသၢႆဝႆးဝႆး ၼင်ႇႁိုဝ်ဝတ်ႉႁဝ်းတေၸဵဝ်းယဝ်ႉဝႆးၼေႃႈ။ ႁဝ်းပၼ်ၸိူင်ႉၼႆၵူၺ်းၼေႃႈ။ ဢၼ်ပိူၼ်ႈထုၵ်ႇၼီႈ ႁႂ်ႈပိူၼ်ႈမႃးသၢႆဝႆးဝႆးၼေႃႈ။ ဢၼ်တိုၵ်ႉႁဝ်းၶၢႆၶၢႆဝႆႉလႄႈ ၶၢႆဝႆးဝႆး။ ငိုၼ်းတီႈဢၼ်ႁဝ်းဢမ်ႇပႆႇလႆႈၵေႃႈ ႁႂ်ႈမၼ်းလႆႈဝႆးဝႆး ၼင်ႇႁိုဝ်တေပေႃးတေၽိူဝ်ႇမႃးပၼ်ႁဝ်းဢိတ်းၼိုင်ႈၼေႃႈ။ ဝႃႈၸွႆႈ ဢၼ်ဝတ်ႉႁဝ်းပေႃးလႆႈၸဵဝ်းယဝ်ႉ တၵႃႇႁဝ်းၶဝ်တေလႆႈယူႇ လႆႈသဝ်းၵႂႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆ လေႃးၵီႇသမ်ႇပတိလႄႈသင် လေႃးၵုတ်ႉတသမ်ႇပတိလႄႈသင်ၼႆၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵႃႈ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ ယၢတ်ႇၼမ်ႉၼေႃႈ။ လႆႈ လႆႈ ၽႂ်ဢဝ်ၶူဝ်း။ ႁဝ်းတေလႆႈယၢတ်ႇၼမ်ႉၼေႃႈ။ ၵမ်းတၵႃႇႁဝ်းၶဝ် သမ်ႉဝႃႈ မႃးဝတ်ႉဢၼတ်ႉတၼႆႉ ၼမ်ႉၵေႃႈဢမ်ႇလႆႈယၢတ်ႇၼႆ။ ၵမ်းၼႆႉ ၵမ်းလိုၼ်းသုတ်းၼႆႉ ယၢတ်ႇဢႃႈၼေႃႈ။ ပေႃးယၢတ်ႇၼမ်ႉတီႈၼႆႈၵေႃႈ ပေႃးပွၵ်ႈၵႂႃႇလူဝ်ႇၵႂႃႇယၢတ်ႇၼမ်ႉတူဝ်ၼၼ်ႉ လူဝ်ႇႁူတ်းၼမ်ႉၵၼ်။ ဢၼ်ႁဝ်းလႆႈလူႇလႆႈတၢၼ်းဝႆႉၵေႃႈ မိူၼ်ၼင်ႇႁဝ်းၸုၼ်ႉလူႇတင်းမူတ်းတင်းသဵင်ႈၼၼ်ႉၼႃႇၼေႃႈ။ ဢၼ်ႁဝ်းလႆႈမႃးလူႇမႃးတၢၼ်းၼၼ်ႉလႄႈ မၼ်းတေပဵၼ်တႃႇၼၵုသူဝ်ႇ ၵႂႃႇဝၼ်းတႃႇမိူဝ်းၼႃႈၼၼ်ႉၼႆၵေႃႈ ၸဝ်ႈႁဝ်းတေလႆႈဢဝ်ၵႂၢမ်းပွတ်းဢွၵ်ႇၶူင်းၼေႃႈ။ တၵႃႇႁဝ်းၶဝ်တေဢမ်ႇပေႃးၵႆႉလႆႈယိၼ်းၼႆလႄႈ ႁဝ်းၵေႃႈတေဢဝ်ၵႂၢမ်းယၢတ်ႇၼမ်ႉတၢင်းပွတ်းဢွၵ်ႇၶူင်း မႃးႁေႃးလၢတ်ႈပၼ်တၵႃႇႁဝ်းၶဝ် ႁႂ်ႈတၵႃႇႁဝ်းၶဝ်ပေႃးလႆႈယိၼ်းလႆႈထွမ်ႇၵႂႃႇ ဢၼ်တီႈၵႂၢမ်းယၢတ်ႇၼမ်ႉၶွင်ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၼၼ်ႉၼႃႇ။ ၵူၺ်းၵႃႈ မၼ်းပဵၼ်ၵႂၢမ်းၶွင်ပွတ်းဢွၵ်ႇၶူင်းၼေႃႈ။ ၵွပ်ႈပိူဝ်ႈၼၼ်ၼႆ တင်ႈၸႂ်တင်ႈၶေႃးလႄႈ ၵုသူဝ်ႇၽွၼ်းလီ တီႈဢၼ်ႁဝ်းဝႃႈ လႆႈမႃးလူႇမႃးတၢၼ်းလႄႈသင် လႆႈမႃးႁဵတ်းဝေႇယႃႇဝဵတ်ႉၸၼၼ်ႉလႄႈသင် လႆႈမႃးၵျၢင်ႉတိုဝ်းၵမ်တြႃး တင်းလီတင်းမူတ်းတင်းသဵင်ႈၼၼ်ႉ ႁဝ်းၶႂ်ႈဝူၺ်ႇ ၽႄႇမဵတ်ႉတႃႇပၼ်ၽႂ်ၼႆၵေႃႈ ၵူႈၵေႃႉၵူႈၵူၼ်း တင်ႈၸႂ်လီလီငၢမ်းငၢမ်းၼႆၵေႃႈ သူးတွင်းဢဝ်ႁင်းၽႂ်ႁင်းမၼ်း။ ဢၼ်ၸႃႉဢမ်ႇမီးၼမ်ႉယၢတ်ႇၼႆၵေႃႈ ႁဝ်းယုၵ်ႉမိုဝ်းလႄႈ ဢဝ်ဢႃႇယုင်ႇႁဝ်းပိဝ်ႉၵႂႃႇတီႈပေႃႈႁဝ်းလႄႈသင် မႄႈႁဝ်းလႄႈသင် ပီႈၼွင်ႉၸိူဝ်ႉၶိူဝ်း တင်းမူတ်းတင်းသဵင်ႈၼၼ်ႉလႄႈသင် ၶဝ်ပေႃးလႆႈႁပ်ႉၽွၼ်းလီၵုသူဝ်ႇ ႁင်းၽႂ်ႁင်းမၼ်းၼေႃႈ။ သုၼၵ်ႉၶတင်ႇ သုမင်ႇၵလင်ႇ သုပၽႃႇတင်ႇ သုၽုတ်ႉထိတင်ႇ သုၶၼေႃး သုမုၵ်ႉတေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ ဢေႇဝင်ႇ ႁူၼ်ႇတု သမ်ႇပတိ သႃႇမိ လီလီ ၼႆ ဢႃႇၸႃႇ ၼႂ်းၵႃႈၼီႈၵေႃႈ ၶိုဝ်းဝႃႈပဵၼ်လိူၼ် 5 လွင်ႈမႃးဝႃႈလႆႈယူႇ 90 ၶမ်ႈၵေႃႈ ၽၢမ်ႇပဵၼ်ဝၼ်းလီလႄႈ ဝၼ်းၽႃႇသိူတ်ႇ လမ်းလိူတ်ႈၵႂႃႇ ဝၼ်းၼႄႇယၢမ်းတင်းလၢႆ။ ဝၼ်းၼႆႉ ဝၢင်းၵိူတ်ႇမၢႆမီးယင်း မုၼ်လႃႇသႃႇတႃႇ ဢုပႃႇသၵ်ႉ ဢုပႃႇသိၵႃႇ ႁႅင်ႇၽြႃးတႆးရတၼႃႇ ၵႅဝ်ႈၸဝ်ႈသၢမ်ပရၵၢၼ် ၽူႈမီးၼႃႇမႃႇတိပၺ်ႇၺႃႇ ၸိုဝ်ႈဝႃႈ ပေႃႈမႄႈဢွၵ်ႇသတ်ႉထႃႇ တီႈလႆႈမႃးတၢၼ်းၶဝ်ႈၼမ်ႉ ၽေႃးၸၼႃႇဢႃႇႁၢၼ်လႄႈ ၸဝ်ႈၸေႇတၼႃႇသတ်ႉထႃႇ ငဝ်ႈလႄႈသင် သတ်ႉထႃႇၸွမ်လႄႈသင်လႄႈ ၸုမ်းဝေႇယႃႇဝဵတ်ႉၸလႄႈ ပေႃႈၶူးမႄႈၶူးတင်းလၢႆမူၼ်း ၽွမ်ႉၵပ်းလူၺ်ႈ လုၵ်ႈတဝ်ႈယႃႇတိၵႃႇတင်းလၢႆမူၼ်း လႄႈ ပီႈၼွင်ႉဝူင်ႉသႃႇ ယႃႇတိၵႃႇတင်းလၢႆမူၼ်း ၸိုင်ၸႃႉၸူၼ်းၵၼ်မႃး ၶွင်ၶႂ်ႈႁႃလႆႈယင်း သမၼၸီႇဝရ ဢတ်ႉထပရိၵ်ႉၶႃႇရ တႃႇၼင်ႇ ဝရင်ႇ တု ပရိၽူဝ်ႇၵင်ႇ ဢုပၽူဝ်ႇၵင်ႇ ၼႃႇၼႃႇ သပရိဝႃႇရ တႃႇၼင်ႇ တင်းလၢႆမူၼ်း ၽုင်ႇၼီႉ ၼွမ်ၼမ်းမႃးယင်း ထဝၢႆတၢၼ်း ၵႄႇၵႅဝ်ႈၸဝ်ႈသၢမ်ပရၵၢၼ်လႄႈ တူၼ်တူဝ်လဝ်ႈ ဝၼ်းၼီႉ တူၼ်တူဝ်လဝ်ႈၵေႃႈ ပတိၵၼႃႇ လပ်ႉဢဝ်လႅဝ်း ၵေႃႈၶေႃၸိုင်ႁႂ်ႈပဵၼ်ၽလႃႇၼိသွင်ၵမ်း ၸူးယၢင်ႇမုၼ်ၼႃႇသတ်ႉထႃႇတင်းလၢႆ တင်ႈတႄႇပၸ်ႉၸုပၼ်ႇၼၽဝ ၸၢတ်ႈၼီႉလႄႈ ၸၢတ်ႈဢၼ်ၸင်ႇမႃးပၢႆးၼႃႈ ဝၼ်းၼီႉ ၶႂ်ႈႁႂ်ႈပဵၼ်ထီႇလႃႇ မၼ်ႈၵႅၼ်ႇၼႅၼ်ႈၼႃ ပႆပၢႆးၼႃႈ ၸိုင်ၸင်ႇၼွမ်ၼမ်းမႃးယင်း ဢၵိဢုတၵင်ႇ ၶိုဝ်းဝႃႈ ၼမ်ႉလႄႈၾႆး မႃးႁႄႉလႆလင် ထၢင်ႇတွၵ်ႇၼိူဝ်ၼႃႈ ၽႅၼ်ႇလိၼ် သုထႃႇၼႃႇ ဝႃႈလႆႈယူႇ 240,000 ယူႇ ၸၼႃႇၵၼႃႇၼႃႇ ၸင်ႇႁႂ်ႈပႆပဵၼ် ထမ်ႇမသၵ်ႉၶီႇ သၵ်ႉသီႇ ၵႄႇတေႇဝဝုတ်ႉ တေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်မႃးလၢတ်ႈ ၶုၼ်ၼၢင်းၼမ်ႉ ဢၢႆႈသူၼ်ၼၢင်းထေႃးရၼီး သီႇၵုတႃႇမႃႇ တွၼ်ႈၸိုဝ်ႈၸမ်မုၼ်လႄႈ ၸမ်ပၢပ်ႇ တွၼ်ႈၸိုဝ်ႈၸမ်သႅၼ်ၵႃႈၼမ်ႉ ယႃႇလႄႈမၢႆတၢၼ်း ၸုင်မီးပီႇတိဝၢၼ် ၸွမ်ၸိုၼ်ႈၼုမ်ႇမုၼ် လူၺ်ႈဢၼုမေႃးတၼႃႇ မႃးၵွတ်ႇဢဝ်လင်ယၢႆးလၢႆ ဢဝ်ယင်းၸိုဝ်ႈႁႅင်ႇမုၼ်ၼႃႇသတ်ႉထႃႇတင်းလၢႆမူၼ်း ပႆတွင်ႈတႅမ်ႈဝႆႉသႂ်ႇၼႂ်းဝႆႉ သုဝၼ်ႇၼႃႇ ဢတ်ႉထရႃႇပတႃႇ ၵပ်းငွၼ်းလႄႈ လၢၼ်ႉၶမ်းသၼမ် ၸမ်ၸိုဝ်ႈဝႆႉ ပႆတေႃႇၼႃႈလႄႈ တၼ်ႇတႃႇ ဢသဝပယုၼီႇ ပဵၼ်ၽြႃးလုၼ်ႈသႃႇ လင်ႇငဝ်ႈလႄႈ တွမ်ပႆ သလၢဝ်ၵပ်းတွၼ်ႈတူဝ် ၸႂ်ႁႅင်ႇမုၼ်ၼႃႇ သတ်ႉထႃးတင်းလၢႆ မူၼ်းတဵင်ႈတႄႉလီလီ။ သီႇရိၵုသလၼႃႇ ဝုၼ်တင်းလၢႆ မူၼ်းပုင်ႇၼီႇၼႃႇ မီးၽလဢၼ်မၢၵ်ႈ မုၼ်ၼႃႇသတ်ႉထႃး မႃးၵႃႈတမ်းပမ်ႇပဵင်းလႆႈလႅဝ်း မႅၼ်ႈၸၵ်းၽတ်ႉထၼႃႇ ဢဝ်ယၢင်ႈၶဝ်ႈၶွင်သွင်ပရၵၢၼ် ၶိုဝ်းဝႃႈ ၶဝ်ႈၶွင်ဢၼ်မီးဝိၺ်ႇၺၢၼ်ႇၵေႃႈလီ ၶဝ်ႈၶွင်ဢၼ်ဢဝိၺ်ႇၺၢၼ်ႇ ဝႃႈလႆႈလင်ဢၼ်ၵေႃႈလီ ဢၼ်မီးဝႆႉလႅဝ်းၵေႃႈ ၸင်ႇႁိုဝ်ပဵၼ်ထီႇလမၼ်ႈၵႅၼ်ႇၼႅၼ်ႈၼႃႇ ပႆၸႂ်ၸႂ် ၶဝ်ႈၶွင်ဢၼ်လႂ်ပႆႇမီးတိူဝ်ႉ ၵေႃႈၸင်ႇႁိုဝ်လႆႈလင်ထၢင်ႇတွင်းမႃး ၽၵ်းၵွတ်ႇၸွတ်ႇၼိူဝ် သွၼ်ၼႃႈလႄႈတၼ်ႇတႃ ႁိုဝ်မုၼ်တႃႇသတ်ႉထႃး ယူႇတၢင်းၵိၼ်လႄႈၸၢႆႇ ယူႇတၢင်းယွင်ႈဝၢႆႇ ႁိုဝ်ပဵၼ်တၢၼ်း ယူႇတၢင်းၵမ်ႉသွမ်ႇပၢၼ်း တမ် ပၢမ်ႇပႅင်ပႃႇရမီႇ ပႆၸႂ်ၸႂ် ပဵၼ်တီႈၶဝ်ႈၵႆႉၵႄႇမႃး ၼေႇရပၢၼ်ႇ တဵင်ႈတႄႉလီလီ။ မုၼ်ၼႃႇသတ်ႉထႃး မႃးၵႃႈတမ်းပမ်ႇပႅင်လႆႈလႅဝ်း မႅၼ်ႈသပ်ႉၸဢုၼိသႃႇ ၵူဝ်ထၢင်ႇၼႃႈ ဝုၼ်တင်းလၢႆ မူၼ်းပုင်ႇၼီႇ ၽၢၵ်ႇပႆႁႃယင်း တေႇဝဝုတ်ႉ တေႇဝရႃႇ တွၼ်ႈယူႇၽဝ်ႇရၵ်ႉသႃယင်း ဝရပုတ်ႉထသႃႇသၼႃႇ ဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ် ဝၢၼ်ႈပူင်လဝ်ႈ တီႈၼႆႈ ပဵၼ်ၵဝ်ႉတၢပ်ႈတေႃႇတဝ်ႈ လွတ်ႈထိုင် ၽုမ်ႇမႃႇတေႇဝရႃႇ ရုၵ်ႉၶတေႇဝရႃႇ ပပႃႇတတေႇဝရႃႇ ၼႃႇတီႇတေႇဝရႃႇ ဢႃႇၵႃႇသတေႇဝရႃႇ သၵ်ႉၵဝႃႇၸရႃႇ သူဝ်ႇရသမႁႃႇၽြူမ်ႇ လူင်ၵွင်လူင်ၶႂၢင်လူင် လီမီးဢၼၼ်ႇတႃႇၸၵ်ႉၵပၢၼ်ႇ ပႅတ်ႇလွမ်ႉ ပႆတမ်ႇတႂ်ႈၸွတ်ႇ ဢဝေႇၸီႇလႄႈ ၽယႃးၶေႃးၸဝ်ႈတင်းပႅတ်ႇ ၼဝၵၢတ်ႇတင်းၵဝ်ႈ ၼၵ်ႉၶတလိူၵ်ႈၽြႃးၸဝ်ႈ ဝႃႈလႆႈ 27 တူဝ် လႄႈ ၶူးဝႃးဢႃႇၸရိယႃႇ ဢယႃႇၵေႃႇ ဢယိၵႃႇ မႃႇတႃႇပိတႃႇ ပေႃႈမႄႈပူႇယႃႇတႃၼၢႆး လုၵ်ႈလၢၼ်ၺႃႇတိၵႃႇတင်းလၢႆ မူၼ်းဢၼ်လႆႈဢၼိၸ်ႉၸၵမ်ႇ ပႆသူႇပရလူၵ်ႈပၢႆးၼႃႈ သတ်ႉတၵုလေႇ ပၢႆးပေႃႈဝႃႈလႆႈ 700,000 ၶႃႈၵုၼ်ပဵၼ်ၵဝ်ႉ ၼဝၵုလေႇ ပၢႆးမႄႈဝႃႈလႆႈ 900,000 ၶႃႈ ပဵၼ်ၵႅၼ်ႇ သႅၼ်ၸႅၼ်ႇ ပဵၼ်ၶၼၢတ်ႇ 500 ၸၢတ်ႈ ပဵၼ်ပရိယေႃးၸၢၼ်ႇ ၵပ်းတင်းသပ်ႉပသတ်ႉတႃႇ တင်းလၢႆမူၼ်းၵၢၼ် မုၼ်ၼႃႇသတ်ႉထႃး တင်ႈၸႂ်ၶႃႈတၵမ်ႇၵေႃႈလီ ဢၼ်ဝႃႈလႆႈတင်ႈၸႂ်ၶႃႈတၵမ်ႇၼၼ်ႉၵေႃႈလီ ဢသေႇလသဝေႇလ တူဝ်မီးၵမ်ႇမီးဝဵၼ် လင်ဢၼ်ၵေႃႈလီ တူဝ်ၵမ်ႇမႃးဝဵၼ် ဝႃႈလႆႈလင်ဢၼ်ၵေႃႈလီ ၵေႃႈၸင်ႇႁိုဝ်မႃးၶၢႆသေယင်းၵမ်ႇလႄႈဝဵၼ် လူၺ်ႈၵႃႇထႃႇပႃႇလိဝႃႈ ယေႇၵေႇၸိ ၶုတ်ႉတပတႃႇၼိ မႁၼ်ႇတႃႇ ဢၽိတုမ်ႇႁေ ႁတ်ႉထရေႇၼ ၵႃႇယေႇၼ ဝႃႇၸႃႇမ ၼေႇတိဝႃႇ ပုၺ်ႇၺင်ႇ မေႃး ဢၼုမေႃးတၼ်ႇတု ၵၼ်ႇႁၼ်ႇတု ပရမုတ်ႉတမင်ႇ သပ်ႉပဝေႇရႃႇၼိ ပုမမုၸ်ႉၸၼ်ႇတု သပ်ႉပတေႃးသင်ႇ ၶမၼ်ႇတု ဝေႃး လင်ၼီႉလီလီ။ သရီႇၵုသလၼႃႇ ဝုၼ်ၽီလၢႆသီ ယိူင်ႈၼႆႉၼႃႇ မီးမၢၵ်ႈမုၼ်ၼႃႇသတ်ႉထႃး ၸူၼ်ၵၼ်မႃး ၵႃႈတမ်းပမ်ႇပႅင်လႆႈလႅဝ်း မႅၼ်ႈၸၵ်းဝၢႆႇၼႃႈ ပတ်ႉတႃႇ ပွၵ်ႈပႆပၵ်းသင်း တင်ႈသဝ်းယူႇၼႂ်းမင်ႇၵႃႇ ၶႃႈၶၢဝ်ဝၢတ်ႇယၢဝ်းလိူၼ် ႁႅင်ႇတွၼ်ႈၽႂ်မၼ်း လင်ဢၼ်ၵေႃႈလီ မႅၼ်ႈဝႃႈၸၵ်းပႆ ၼႃႇၼႃႇတိသႃႇ ဢၼုတိသႃႇ ၶိုဝ်းဝႃႈ ဝၼ်းတွၵ်ႇလႄႈဝၼ်းဢွၵ်ႇ ဢွၵ်ႇတႂ်ႈလႄႈႁွၼ်ႈၼိူဝ် ႁေႃးရလီ သၢၼ်ပျႃးပၵႃႇၼႆ လင်ဢၼ်ၵေႃႈလီ မႅၼ်ႈၸၵ်းၵႃႈတမ်းၵမ်သၢမ်ပၵၢၼ် ၶိုဝ်းဝႃႈ ၵသိတၵမ် ပၼိၸၵမ် ရႃႇၸႃႇသေႇဝၼၵမ် ၶိုဝ်းဝႃႈ ၵၢၼ်ဢၼ်ယဵတ်ႉလႆႈလႄႈထႆၼႃး ၵႃႉၶၢႆလၢႆၸွင်ႇ ဢွင်ႇဝၢၼ်ႈဢႅဝ်ႇတဵဝ်းမိူင်း ၵၼ်ၸဝ်ႈတၢဝ်ႉ မႁႃႇၵသတ်ႉ ဢၼ်လႂ်ဢၼ်ၼိုင်ႈၵေႃႈလီ ၵေႃႈၸင်ႇႁိုဝ်ပဵၼ်တီႈ ဢိတ်ႉထၵတိပတိပယုမ ပဵၼ်လင် လၵ်းမၵ်းၸမ်လိူၼ်ၸႂ် ၵႄႇမူႇၽွၼ်းၼႄ တေႇဝရႃႇတင်းလၢႆ တုထႃႇၼ တၼ်းမႅၼ်ႈဝႃႈ ယူႇၵေႃႉၵေႃႉ ၸင်ႇမီးၸူၵ်ႈလႄႈမီးၸႂ် မႅၼ်ႈဝႃႈၸၵ်းပႆၵေႃႈ ၸင်ႇမီးသူးလႄႈမီးလၢပ်ႈ ၸၼၽႃႇပေႇ ယင်းမူႇၶႃႈသိုၵ်းသတူ သပ်ႉပၽယ ဢုပဢွၼ်ႇတရၢႆး တင်းလၢႆမူၼ်း ဢၼ်ၸၢင်ႈမႃးၵိင်ႇၶွင်ႈ ၼႂ်းႁေႃးရထႆးၼႆႉ ၵႃႇလ မိူဝ်ႈလပ်း မိူဝ်ႈတိုၼ်ႇ မိူဝ်ႈၸိုၼ်ႈ မိူဝ်ႈၽၼ်း မိူဝ်ႈဝၼ်း မိူဝ်ႈၶိုၼ်း မိူဝ်ႈၼင်ႈ မိူဝ်ႈၼွၼ်း လင်ဢၼ်ၵေႃႈလီ ဝိၼႃႇသၼ်ႇတု ၵူႈၸူင်ႇႁိုဝ် လင်ငပ်ႉၵပ်းႁၢႆပႆ ၸႃႇၵႃႇယသၼ်ႇတၢၼ်း တွၼ်ႈတူဝ်ၸႂ် ယၢင်ႇမုၼ်ၼႃႇသတ်ႉထႃး ပႆသဵင်ႈသမ်ႉ ၽမ်ႉပဵၼ်လင်ၼမ်ႉ ဢၼ်ၵိင်ႇၵမ်ႇတွၵ်ႇ ၸၢၵ်ႇၽၢၵ်ႇဝႆႉဝူဝ်ႇ ပရိသုတ်ႉထူဝ်ႇ ႁိုဝ်လႆႈသႂ်လိူတ်ႈလႅဝ်း သမႂ်လင်လႆႈဢၢပ်ႇၼမ်ႉ မေႃႇၵႅဝ်ႈ ဢၼ်ၸိုဝ်ႈဝႃႈ ဢၼုမတသၼၼ်ႉ တဵင်ႈတႄႉလီလီ။ တမေႃးဝတ်ႉၵႃႇထႃႇပႃႇလိဝႃႈ တုၵ်ႉၶ ရေႃးၵ ၽယ ဝေႇၼႃႇ သေႃးၵ သတ်ႉတူဝ်ႇ ၸုပႃႇတဝႃႇ ဢၼေႇၵ ဢၼ်ႇတရႃႇယႃႇပိ ဝိၼသ်ႉသၼ်ႇတု တေႇၸသႃႇ ၸယ သိတ်ႉထိ ထၼင်ႇ လႃႇၽင်ႇ သေႃးထိ ၽၵ်ႉၵျင်ႇ သုၶင်ႇ ပလင်ႇ သီႇရိ ဢႃႇယု ၸ ဝၼ်ႇၼေႃး ၸ ၽေႃးၵင်ႇ ဝုတ်ႉထိင်ႇ ၸယသႃႇဝႃႇ လင်ၼီႉ ယႃႇလႆႈၵႃႈလႆႈၵႃႈ တဵင်ႈတႄႉလီလီ။ မုၼ်ၼႃႇသတ်ႉထႃး မႃးၵႃႈတမ်းပမ်ႇပႅင်လႆႈလႅဝ်း မႅၼ်ႈၸၵ်း တင်ႈၵမ်ၽတ်ႉထၼႃႇ ဢဝ်ယၢင်ႇၺၢၼ်ႇသၢမ်သိင်ႇ ၶိုဝ်းဝႃႈ ပုတ်ႉထၽူဝ်ႇထိၺၢၼ်ႇ ပၸ်ႉၸေႇၵၽူဝ်ႇထိၺၢၼ်ႇ ဢရႁၼ်ႇတႃႇ ဢရႁၼ်ႇတိ ၽိၵ်ႉၶုၼေႃး ၽိၵ်ႉၶုၼီႇၺၢၼ်ႇ ဝတ်ႉလႂ်ဝတ်ႉၼိုင်ႈ လင်ဢၼ်ၵေႃႈလီ။ သမိၸၼ်ႇတု ၵေႃႈၸင်ႇႁိုဝ် ပၼ်တၢင်းႁူႉလွမ်သွမ် သႃႇရိဝုတ်ႉတိ ၸုယိူင်ႇ ၸုပတၵၢၼ် တႄႉလီလီ မႅၼ်ႈၸၵ်းၽတ်ႉထၼႃႇ ဢဝ်ယၢင်ႇသုၵ်ႉသၢမ်ပၵၢၼ် ၶိုဝ်းဝႃႈ သုၵ်ႉဢၼ်မီးၼႂ်းမိူင်းၶွၼ်ႇ ၼႂ်းမိူင်းၽႃႉ သုၵ်ႉတီႈလႅဝ်းတီႈၸွတ်ႇ ၶိုဝ်းဝႃႈ ဝဵင်းၵႅဝ်ႈယွတ်ႈမႃႇ ၼိရပၢၼ်ႇ တဵင်ႈတႄႉလီလီ။ ဢိသပထၼႃႇ ဢၼ်ဝႃႈ ၵမ်ႇမၵမ်ႇပထၼႃႇလႆႈၵေႃႈ ၸုင်ႁိုဝ် သွမ်ႈလင်ႇ ၽၸေႇၵပုတ်ႉထႃႇၼုမေႃးတၼ်ႇ ၼႂ်းမိူဝ်ႈပၢၼ်ၵွၼ်ႇဝႃႈ ဢိသိတင်ႇ ပတိတင်ႇ တုမ်ႇမင်ႇၵင်ႇ ၶိပ်ႉပမေႇဝ သမီႇၸၼ်ႇတု သပ်ႉပေႇ ပုရဵၼ်ႇတု သင်ႇၵပ်ႉပႃႇ ၸၼ်ႇတူဝ်ႇ ပၼ်ႇၼရသေႃး ယထႃႇ မၼိၸေႃးတိရသေႃး ယထႃႇ တင်ႇ တင်ႇ ပထၼင်ႇ သမီႇၸၼ်ႇတု ဢရိယမဵတ်ႉတယေႃး ပုတ်ႉထေႃး ႁေႃးတိ သတ်ႉထႃႇ ဢၼႃႇၵတေႃး ဢတိတ်ႉသ သထႃႇပရ သပ်ႉပလေႃးၵိယ သပ်ႉပလေႃးၵုတ်ႉတရတိ သမ်ႇပတိၼင်ႇ ယႃႇဝ ဢရႁၼ်ႇတႃႇ ဢရႁၼ်ႇတိ ပတိမၵ်ႉၵၽလင်ႇ တိၼ်ႇၼင်ႇ ယုတိၵႃႇလင်ႇ ပတိၵႃႇလင်ႇ ၵႃႇလၼိၵႂႃႇ ပဵၼ်ၵႃႇလဢၼ်ထိုင် ၶုၼ်ငၢမ်းယၢမ်းလီ လိူတ်ႇလႅဝ်ႉ ႁွင်ႈလင်ႇတႆႇ ရတၼၵႅဝ်ႈၸဝ်ႈသၢမ်ပရၵၢၼ် မီးသီႇသပ်ႉပၺ်ႇၺု ၽြႃးပုတ်ႉထၸဝ်ႈပဵၼ်ၵဝ်ႈ လႄႈ လုၵ်ႈသိတ်းသီႇသပ်ႉပၺ်ႇၺု ၽြႃးပုတ်ႉထၸဝ်ႈ လႄႈ တွၼ်ႈတူဝ်လဝ်ႈပဵၼ်ၵဝ်ႈ လႄႈ သင်ႇၶတင်းလၢႆမူၼ်းၵေႃႈ ယေႇထမ်ႇမမဵတ်ႉတႃႇ ဝႆႈၼႃႈ ပတိၶၼႃႇ လပ်ႉဢဝ်လႅဝ်ႉၵေႃႈ ၸုင်ႁိုဝ်ပဵၼ်ၽြႃးဝုၼ် သဵင်ႈၶၢၼ်သၢမ်သိင်ႇ ၵိုဝ်းဝႃႈ တိတ်ႉထထမ်ႇမဝေႇတၼီႇယ ယိင်ႈၸၼ်ႉၸႂ် ၸုင်ႁိုဝ်ၽႃႇၵွတ်ႇ ၼႂ်းပၸ်ႉၸုပၼ်ႇၸၢတ်ႈၼႆႉ ယၢမ်းလဵဝ် ဢုပၸႃႇတိဝေႇတၼီႇယ ဝႆႉတေပႆၽႃႇၵွတ်ႇ ၼႂ်းၸၢတ်ႈၼႃႈ ဢပရမ်ႇပရႃႇဝေႇတၼီႇယ ဝႆႉယူႇထႃႈတေႃႇမႃး ၼႆလႃႈ ပၢၼ်ပိူဝ်ႈၸၵ်းႁိုဝ်ၵၢႆပဵၼ် ၽြႃးမယၢၼ်ႇ လမ်ၶမ်းၽႃႇသိူတ်ႇ ၵွင်ၵႃႇယမုၼႃႇ ဢၸိဝရ သရပုမႁိ ဢၼ်ဝႃႈဝၼ်ႇဝႆပႆမႃး သပ်ႉပၵႃႇလ လႄႈ ၼႂ်းသမုတ်ႉသၵွၼ်ႇ တရိသမႃႇယေႇ ပိူဝ်ႈၸၵ်းၶၢမ်ႈ ၸတိပႃႇလင်ႇ ႁိုဝ်ထိုင်ၽိုင်ၵမ်ႇၼႃႈ ၵိုဝ်းဝႃႈ မိူင်းၽႃႇလႄႈ ၼိပ်ႉပၢၼ်ႇ ႁိရၼ်ႇယ သုဝၼ်ႇၼ ၸုင်ႁိုဝ်ၵၢႆပဵၼ် ၽိရၼ်ႇငၢမ်း ၽိရၼ်ႇၶမ်း ပႆႁပ်ႉတပ်ႉသွင်ႇယႂ်ႇ လႆႈပႆပွင်ဢဝၢႆး သုဝၼ်ႇၼ သူဝ်ႇပၼင်ႇ ၸုင်ႁိုဝ်ဝၢင်းၵိူတ်ႇပဵၼ် ၵွၼ်ႇငိုၼ်းၵွၼ်ႇၶမ်း ၵၢႆၶိုၼ်ႈမိူင်းၽႃႇ ဢသၼယၼင်ႇ ၸုင်ႁိုဝ်ၵၢႆပဵၼ် မၢၵ်ႇၵႅဝ်ႈ ၵႃႈၸိုဝ်ႈတူဝ် ဢသၼႆႉ ပသယ သမိူဝ်လင်ႇႁေႃႇၵႅဝ်ႈ မၵ်ႉၵႃႇမၵ်ႉၵင်ႇ ဝႆႉပဵၼ်သဵၼ်ႈတၢင်းတဵဝ်းမႃး ၼႆလႃႈ ပၢၼ်ယၢမ်းမိူဝ်ႈ ဢႃႇယုၼၼ်ႉ ၸၵ်းၵၢႆပဵၼ် ပၼ်ႇၸၶၼ်ႇထႃႇ ယႃႇၶၢတ်ႇ ၼိမိတ်ႉႁၵ်ႉၽႃႇၵွတ်ႇ ၽဝမႃးၸွတ်ႇ ၼိူဝ်ယူႇထႃႇ ဢသၼယ ၵမ်ႇၵႃႇ ၵႄႇၵႃႇ ၵွင်လီ ယၢင်ႇယွင်ႈ ယွတ်ႈ တႃႇၼပႃႇရမီႇ သီႇလပႃႇရမီႇ တဵင်ႈတဝ်ႈ ဝႆႉၼမ်ဢဝ်ယၢင်ႇၸိတ်ႉတူဝ် ၸႂ်ႁႅင်ႇ မုၼသတ်ႉထႃႇ ၵဝ်ႉငဝ်ႈ မုၼသတ်ႉထႃႇ ပုမိၼမတိပၺ်ႇၺႃႇ ၸိုဝ်ႈဝႃႈ ပေႃႈဢွၵ်ႇမႄႈဢွၵ်ႇ တီႈလႆႈမႃး တၢၼ်းၶဝ်ႈၼမ်ႉ ၽေႃးသၼဢႃႇႁၢၼ် ဝဵင်းတွင်ႇၵျီးၵေႃႈလီ ဝဵင်းႁူဝ်ပူင်းၵေႃႈလီ သီႇသႅင်ႇ မိူင်းပဵင်း မိူင်းလၢင်း ၵူႈတီႈၵူႈတၢင်း ၼႃႇၼႃႇတိသႃႇ ၼုတိသႃႇ ဝၼ်းတူၵ်းဝၼ်းဢွၵ်ႇ ဢွၵ်ႇတႂ်ႈဢွၼ်ႇၼိူဝ် ပႅပ်ႈဢဝ်ၵၼ်ၼႆႁႃႉ ႁေႃးရၼီႇတင်းလၢႆမူၼ်းၵေႃႈ ပဵၼ်ၸိင်ႇၸၢင်ႈၸူၼ်းၵၼ်မႃး ၽတ်ႉတဢၼုမေႃးတၼႃႇ ဝႆႉတီႈသႃႇလႃႇတီႈၼႆႉၵေႃႈ ၸုင်ႁိုဝ်လႆႈၸူၼ်းၵၼ် ဝူဝ်းရဝတ်ႉ ပတိဝတ်ႉ တဵဝ်းၶဝ်ႈသူႇဝဵင်းၵႅဝ်ႈယွတ်ႈ မႃးၼႄလႃႈပၢၼ် ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးပၢႆးၼႃႈၼၼ်ႉ ဝုၼ်းၼီႉၼမ်ယူႇထႃႈထုင်လီ ၸုင်ၸၵ်းမီးၸူႉပတၵၢၼ် ပဵၼ်ၵပ်ႉပဝသၢၼ် ပၼ်ၼၵ်းလီလီ ဝဝ်ႇယႃႇလႄႈတိူဝ်ႉ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသတ်ႉတဝႃႇလႃႇ ဢၼၼ်ႇတသၸ်ႉၸဝႃႇလႃႇ တင်းသဵင်ႈ ၶႅၼ်းတေႃႈ ဢုမ်ဢုမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမႄႈ သီႇလမႄႈ ၽႃႇဝၼႃႇမႄႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီဢမ်ႇလႆႈ ၵူၼ်းဢိမ်ဢမ်ႇလႆႈ သတ်ႉတဝႃႇဢိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈဢွတ်ႇ တီႈဢွတ်ႇသိူဝ်းသႃႇ ဢမတ ၼိပ်ႉပၢၼ်ႇၼႃႇ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီ မီးယႂ်ႇတီႈၼႆႈ ပဵင်းၵၼ်တင်းသဵင်ႈသဵင်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီ မီးယႂ်ႇတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီ မီးယႂ်ႇတီႈၼႆႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။ လႄႈ ဝႃႈၸွမ်းၸဝ်ႈၼၼ်ႉ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မေႃႈ မၼ်းၵွႆႈၵီႈပုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မေႃႈ မၼ်းၵွႆႈၵီႈပုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မေႃႈ မၼ်းၵွႆႈၵီႈပုတ်းဢွၵ်ႇလွႆးလွႆးဢေႃႈ။ ဝႃႈၽွမ်ႉၵၼ်သၢမ်ၵမ်း။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မေႃႈ မၼ်းၵွႆႈၵီႈပုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မေႃႈ မၼ်းၵွႆႈၵီႈပုတ်းဢွၵ်ႇလွႆးလွႆးဢေႃႈ။ ၵၢၼ်တၢင်းလီၼႆႉ ဢၢႆမၼ်းႁွမ်မိူၼ်မေႃႈ မၼ်းၵွႆႈၵီႈပုတ်းဢွၵ်ႇလွႆးလွႆးဢေႃႈ။ ႁဝ်းပုၵ်ႇဢၼ်ၽိတ်း ႁဝ်းတေလႆႈၵိၼ်ဢၼ်ၽိတ်း။ ႁဝ်းပုၵ်ႇဢၼ်ၶူမ် ႁဝ်းတေလႆႈၵိၼ်ဢၼ်ၶူမ်။ ႁဝ်းပုၵ်ႇဢၼ်ဝၢၼ် ႁဝ်းတေလႆႈၵိၼ်ဢၼ်ဝၢၼ်။ ႁဝ်းပုၵ်ႇဢၼ်ၽၢတ်ႇ ႁဝ်းတေလႆႈၵိၼ်ဢၼ်ၽၢတ်ႇ။ ႁဝ်းပုၵ်ႇဢၼ်ႁိုၼ်း ႁဝ်းတေလႆႈၵိၼ်ဢၼ်ႁိုၼ်း။ ႁဝ်းပုၵ်ႇဢၼ်သူမ်ႈ ႁဝ်းတေလႆႈၵိၼ်ဢၼ်သူမ်ႈ။ ယွၼ်ႉပိူဝ်ႈၼၼ် ႁဝ်းႁဵတ်းၵၢၼ်သင်သေၵေႃႈယဝ်ႉယႃႇ ဝႃႈႁဝ်းႁဵတ်းဢၼ်လႂ်ၵေႃႈ ႁဝ်းတေလႆႈဢၼ်ၼၼ်ႉ၊ ဝႃႈႁဝ်းႁဵတ်းၵၢၼ်လီ ႁဝ်းတေလႆႈၵၢၼ်လီ၊ ဝႃႈႁဝ်းႁဵတ်းၵၢၼ်မိူၵ်ႈၵေႃႈ ႁဝ်းတေလႆႈၵၢၼ်မိူၵ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ၵၢၼ်လီၵုသူဝ်ႇတၢင်းလီ တီႈၵႃႈၶႃႈႁဝ်းလႆႈမႃးႁဵတ်းၼႂ်းဝၼ်းမိူဝ်ႈၼႆႉ လႆႈဝႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ၵူႈၸိူဝ်ႉၵူႈသၢမ်သႅၼ်းပိူင်ယဝ်ႉ။